မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုတ်းတၼ်းႁဝ်းၶႃႈ တင်းသဵင်ႈယူႇၶႃႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 31 လိူၼ်ၸူႇလၢႆႇ ပီ 2022 လိူၼ် 9 မႂ်ႇ 4 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းတိတ်ႉၼႆၶႃႈလႄႈ ႁူပ်ႉထူပ်းၵၼ်တင်းႁူဝ်ၶေႃႈၶၢဝ်ႇ။ သိုၵ်းပွင်းၸု SSPP သွၵ်ႈတဝ်ႈထိူၼ်ႇသေ ၽႃႇၺႃးသၢႆသိုၵ်း RCSS တီႈၼႂ်းဢိူင်ႇထုင်ႉယိူင်း သွင်ၽၢႆႇလႆႈပိုတ်းယိုဝ်းၵၼ်သွင်ဢွင်ႈတီႈ။ မိူဝ်ႈဝၼ်းထီႉ 30 လိူၼ်ၸူႇလၢႆႇ ပီ 2022 ၶၢဝ်းယၢမ်းၵၢင်ၼႂ်ၼၼ်ႉ သဵင်ၵွင်ႈတႅၵ်ႇ သဵင်မၢၵ်ႇပၼ်း တီႈႁိမ်းဝၢၼ်ႈၼမ်ႉၵတ်း ဢိူင်ႇထုင်ႉယိူင်း ၸႄႈဝဵင်းလၢႆးၶႃႈသေ ဝၢႆးသေၼၼ်ႉယဝ်ႉ သိုၵ်းပွင်းၸု ဢၼ် SSPP ဢွၼ်ႁူဝ်ဝႆႉၼၼ်ႉ ၵႂႃႇတီႉၺွပ်းဢဝ်ၵူၼ်းမိူင်း ၼင်ႈတၢၵ်ႇလႅတ်ႇ တင်းႁၢင်ႈဝၢၼ်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းထုင်ႉယိူင်းၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈၼႆႉ ယၢမ်းၵၢင်ၼႂ်လႃႈ ၸမ် 9 မူင်းၼႆႉ သဵင်ၵွင်ႈသဵင်မၢၵ်ႇတႅၵ်ႇ မေႃးတင်းႁိမ်းဝၢၼ်ႈၼမ်ႉၵတ်းယဝ်ႉၵေႃႈ တႅၵ်ႇႁိမ်းဝၢၼ်ႈပီႈၼွင်ႉလွႆ ဝၢၼ်ႈႁူၺ်ႈႁွမ်ၼၼ်ႉဢေႃႈ။ သဵင်မၼ်းတႄႉ ပၼ်းယူႇမွၵ်ႈ 10 မိၼိတ်ႉၼႆႉဢေႃႈ။ ငိၼ်းဝႃႈတႄႉ ပဵၼ်ၸုမ်းသိုၵ်းပွင်းၸုၶဝ် သွၵ်ႈတဝ်ႈထိူၼ်ႇသေ ဢမ်ႇလိူၵ်ႈဢမ်ႇလႄႇ သမ်ႉၵႂႃႇၽႃႇႁိုၵ်းသႂ်ႇ သိုၵ်းၶူဝ်းလၢႆးၶဝ်လႄႈ ၶဝ်ယိုဝ်းၵၼ်ၵမ်းၼိုင်ႈ ဝႃႈၼႆဢေႃႈ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ဝၢႆးသေၼၼ်ႉယဝ်ႉၵေႃႈ သိုၵ်းပွင်းၸုၶဝ် ၶဝ်ႈမႃးႁွင်ႉဢဝ်ၵူၼ်းဝၢၼ်ႈႁူၺ်ႈႁွမ်လႄႈ ဝၢၼ်ႈၼမ်ႉၵတ်း ၵႂႃႇတင်းၼမ်သေ သမ်ႉၸႂ်ႉၼင်ႈတၢၵ်ႇလႅတ်ႇဝႆႉ တင်းႁၢင်ႈဝၢၼ်ႈ ဝႃႈၼႆဢေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 18 7 လိူၼ် ပီ 2022 ယၢမ်းဝၢႆးဝၼ်း 13 မူင်းၼၼ်ႉ သိုၵ်းပွင်းၸု ၶိုၼ်းၵႂႃႇၽႃႇၺႃးမႃႇၶဝ် ဢၼ်ၵၢင်ႁူမ်ႇလူမ်ႈတပ်ႉၶဝ်ၶိုၼ်း တီႈၶူဝ်ၼွင်မူဝ် ၽၢႆႇၸၢၼ်းဝၢၼ်ႈၼမ်ႉၵတ်း ဢိူင်ႇဝၢၼ်ႈယိူင်း ၸႄႈဝဵင်းလၢႆးၶႃႈလႄႈ ႁဵတ်းႁႂ်ႈၵူၼ်းသိုၵ်းၶဝ် မီးလွင်ႈလူႉတၢႆမၢတ်ႇၸဵပ်းလၢႆၵေႃႉလႄႈ သိုၵ်းပွင်းၸုၶဝ် လူင်းတီႉၺွပ်းၵူၼ်းမိူင်း ၸိူဝ်းတိုၵ်ႉထူၺ်ႈၵႃႈ ၵမ်ႈၽွင်ႈႁပ်ႉၵႃႈ သွမ်ႈၼႃးယူႇၼႂ်းတူင်ႈၼႃး ႁိမ်းၸမ်ဢၢင်ႇၶႂၢင်ႇပိုၼ်ႉတီႈမၢၵ်ႇတႅၵ်ႇၼၼ်ႉလႄႈ လႆႈၵႂႃႇၵူၼ်းမိူင်းၸၢဝ်းတႆးသီႇၵေႃႉ ၸၢဝ်းလွႆၼိုင်ႈၵေႃႉလႄႈ မိူဝ်းႁွင်ႉဢဝ်တူဝ်ထဝ်ႈဝၢၼ်ႈထဝ်ႈၼႃး ဝၢၼ်ႈၼမ်ႉၵတ်း ၵႂႃႇထႅင်ႈသွင်ၵေႃႉ ႁူမ်ႈတင်းမူတ်းၸဵတ်းၵေႃႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆး RCSS/SSA တိုၼ်းဢမ်ႇလႆႈတီႉၺွပ်းၵူၼ်းမိူင်းၸၢဝ်းလွႆ 50 ၵေႃႉ တီႈလၢႆးၶႃႈ။ ပႃႇတီႇၸိူဝ်ႉၸၢတ်ႈတဢၢင်းပလွင် ဢၼ်ပၵ်းဝႆႉတီႈဝဵင်းမိူင်းၵိုင်ၼၼ်ႉ ပိုၼ်ၽၢဝ်ႇၵႂႃႇဝႃႈ တပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းၵူၼ်းမိူင်းၸၢဝ်းလွႆ 50 ၵေႃႉ တီႈၼႂ်းဝၢၼ်ႈၼွင်လႅင် ဢိူင်ႇပၢင်သၢင်း ၸႄႈဝဵင်းလၢႆးၶႃႈ ၸႄႈတွၼ်ႈလွႆလႅမ်လႄႈ ယိုဝ်းၵွင်ႈလွၵ်ႇငိုတ်ႈပႃးၼႆၼၼ်ႉ ဢမ်ႇမၢၼ်ႇမႅၼ်ႈလႄႈ ပဵၼ်ၶေႃႈမုၼ်းဢၼ်ၽိတ်းပိူင်ႈၵူၺ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 27 လိူၼ်ၸူႇလၢႆႇ ပီ 2022 ပႃႇတီႇၸိူဝ်ႉၸၢတ်ႈတဢၢင်း ပိုၼ်ၽၢဝ်ႇၵႂႃႇဝႃႈ ၼႂ်းဝၼ်းထီႉ 23 လိူၼ်ၸူႇလၢႆႇ ပီ 2022 ယၢမ်းၵၢင်ၶမ်ႈ 21 မူင်းၼၼ်ႉ RCSS/SSA ၶဝ်တီႉၺွပ်းၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသင် 50 ၵေႃႉလႄႈ ယိုဝ်းၵွင်ႈလွၵ်ႇငိုတ်ႈပႃးသေ ၵူၼ်းမိူင်းလႅၼ်ႈပၢႆႈဢွၵ်ႇဝၢၼ်ႈမူတ်း။ ၼႂ်းဝၼ်းထီႉ 1 လိူၼ်ၸုၼ်ႇ ပီ 2022 သမ်ႉ RCSS/SSA ႁွင်ႉၵူၼ်းမိူင်းႁဵတ်းပၢင်ၵုမ်သေ တဵၵ်းယွၼ်းၵူၼ်းသိုၵ်းမႂ်ႇ 200 ၵေႃႉလႄႈ ၶဝ်ႈသၢၼ် 230 ပွတ်း သၢင်ႈငိုၼ်း 8 လၢၼ်ႉပၢႆ ဝႃႈၼႆ။ ထိုင်မႃးဝၼ်းထီႉ 25 လိူၼ်ၸုၼ်ႇ ပီ 2022 သိုပ်ႇႁွင်ႉၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃးသေ ႁဵတ်းပၢင်ၵုမ်တႃႇ 1 ဝၼ်း။ တီႈၼႂ်းပၢင်ၵုမ်ၼၼ်ႉ RCSS ႁႂ်ႈၵဵပ်းသိုၵ်းမႂ်ႇ တီႈၼႂ်းဝၢၼ်ႈၼွင်လႅင် တႃႇ 200 ၵေႃႉလႄႈ ႁႂ်ႈလႆႈဢၢပ်ႈပၼ်ႁႂ်ႈယဝ်ႉတူဝ်ႈ ၼႂ်းဝၼ်းထီႉ 1 လိူၼ်ဢေႃးၵၢတ်ႉ ပီ 2022။ သင်ဝႃႈဢမ်ႇၵဵပ်းသိုၵ်းမႂ်ႇပၼ်လႆႈၼႆၸိုင် လုၵ်ႈဢွၼ်ႇၼၢင်းယိင်းၵူၼ်းထဝ်ႈၸိူဝ်းၼႆႉ တေဢမ်ႇဝႆႉၵိုတ်းလႄႈ တေၶဝ်ႈတီႉၺွပ်းၼႆ လွၵ်ႇငိုတ်ႈၵႂႃႇၸိူင်ႉၼႆ။ ၵဵဝ်ႇလူၺ်ႈလွင်ႈႁဵတ်းသၢင်ႈၸိူင်ႉၼႆ ၼိုင်ႈၶႅၼ်းႁဵတ်းႁႂ်ႈပၼ်ႁႃတူင်ႇဝူင်းၵူၼ်း ၵႂၢင်ႈၶႂၢင်မႃးထႅင်ႈၵူၺ်း ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉ ဢမ်ႇၸႂ်ႈလွင်ႈမၢၼ်ႇမႅၼ်ႈလႄႈ ပဵၼ်ၶေႃႈမုၼ်းၽိတ်းပိူင်ႈၵူၺ်းသေ ယူႇတီႈပႃႇတီႇတဢၢင်း ဢမ်ႇလူင်းထိုင်ၼႂ်းပိုၼ်ႉတီႈလႄႈ တင်ႈၸႂ်ၵဝ်ႇၼႄ ဢဝ်တၢင်းၽိတ်းပေႃႉသႂ်ႇၼိူဝ်တပ်ႉသိုၵ်းၸိုင်ႈတႆး RCSS/SSA ၵူၺ်းယူႇယဝ်ႉ။ ၼႂ်းဢိူင်ႇပၢင်သၢင်းၼၼ်ႉၵေႃႈ မီးၸုမ်းသိုၵ်းလေႃးလႄး ဢၼ်ၼုင်ႈၶူဝ်းသိုၵ်း SSPP တူင်ႉၼိုင်ၵႂႃႇမႃးဝႆႉ တင်းၼမ်တင်းလၢႆ။ ထႅင်ႈလွင်ႈၼိုင်ႈၵေႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းၸႄႈဝဵင်းလၢႆးၶႃႈလႄႈ မိူင်းၵိုင်ၼႆႉ မိူဝ်ႈဢွၼ်တၢင်း RCSS/SSA ဢုပ်ႉပိူင်ႇဝႆႉသေတႃႉ မိူဝ်ႈလဵဝ်သမ်ႉ ၸုမ်းသိုၵ်းလေႃးလႄး ဢဝ်ႁႅင်းသိုၵ်းၶဝ်ႈတူင်ႉၼိုင် တင်းၼမ်တင်းလၢႆလႄႈ သမ်ႉၵဵပ်းငိုၼ်းၵဵပ်းသိုၵ်း တီႈၵူၼ်းမိူင်းႁဝ်းႁႅင်း ပူၼ်ႉတီႈၼႃႇသေ ႁဵတ်းႁႂ်ႈၵူၼ်းမိူင်း ၸိူဝ်းဢမ်ႇၸႅၵ်ႇၽႄလႆႈၸုမ်းသိုၵ်းၼၼ်ႉ ၸၢင်ႈႁၼ်ၽိတ်းၼိူဝ် RCSS/SSA ၵေႃႈ ၸၢင်ႈပဵၼ်လႆႈယူႇယဝ်ႉ။ ၸွမ်းၼင်ႇဢၼ်လႆႈႁၼ် ၶႅပ်းႁၢင်ႈမၢၵ်ႇမိူဝ်ႈၼိူဝ် ၾဵတ်ႉပုၵ်ႉၼၼ်ႉတႄႉ ၵူၼ်းမိူင်းၸိူဝ်းထုၵ်ႇတီႉၺွပ်း ထုၵ်ႇၵုမ်းၶင်ဝႆႉ တီႈၼႂ်းႁိူၼ်းဢုတ်ႇလင်ၼိုင်ႈ တီႈဝၢၼ်ႈပၢင်ႇ ဝႃႈၼႆ။ တီႈဝၢၼ်ႈပၢင်ႇၼၼ်ႉၵေႃႈ မီးၸုမ်းပျီႇတူႉၸိတ်ႉ 758 လႄႈ ၸုမ်းသိုၵ်းလေႃးလႄးၵူၺ်း တူင်ႉၼိုင်ၵႂႃႇမႃးလႆႈၼႆယဝ်ႉ။ ယူႇတီႈမုၵ်ႉၸုမ်း RCSS/SSA ဢမ်ႇမီးပေႃႇလသီႇ တႃႇတေတုမ်ႉတိူဝ်ႉသၢင်ႈပၼ်ႁႃၸၢဝ်းၶိူဝ်း ၼႂ်းမိူင်းတႆးလႄႈ ယူႇတီႈၽူႈယႂ်ႇၵူၼ်းလူင်ဝၢၼ်ႈၶဝ်ၵေႃႈ လႆႈဢုပ်ႇဢူဝ်းတွင်ႈထၢမ် တီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် RCSS ဢၼ်ပၵ်းဝႆႉတီႈဝဵင်းၶူဝ်လမ်ယဝ်ႉ။ ယူႇတီႈပုၼ်ႈၽွၼ်းလုမ်းၵပ်းသၢၼ်ၵေႃႈ လႆႈသပ်းလႅင်းပၼ်ၵႂႃႇဝႃႈ ၼႆႉဢမ်ႇၸႂ်ႈလွင်ႈတႄႉလႄႈ မီးၵူၼ်းၶႂ်ႈယႃႉၵဝ်း လွင်ႈၸမ်ၸႂ် ၼႂ်းၵႄႈၵၢင်ႁဝ်းတင်းၵူၼ်းမိူင်းၵူၺ်းလႄႈ ႁဵတ်းႁႂ်ႈႁၼ်ၽိတ်းၼိူဝ် RCSS ၵူၺ်းၼႆယဝ်ႉ။ လွင်ႈၵူၼ်းမိူင်းဝၢၼ်ႈၼွင်လႅင် ထုၵ်ႇတီႉၺွပ်းၵႂႃႇ 50 ၵေႃႉ ယၢမ်းၵၢင်ၶမ်ႈၼၼ်ႉ သင်ၵူၼ်းလူင်ဝၢၼ်ႈ ဢမ်ႇမႃးဢုပ်ႇလၢတ်ႈတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် RCSS တီႈဝဵင်းၶူဝ်လမ်ၼႆၸိုင် ယူႇတီႈ RCSS/SSA ယင်းဢမ်ႇပႆႇလႆႈႁပ်ႉႁူႉၸွမ်းလွင်ႈၼႆႉလူးၵွၼ်ႇ။ မိူဝ်ႈလဵဝ် ၵူၼ်းမိူင်း 50 ၵေႃႉၼၼ်ႉ မီးတီႈလႂ်တႄႉတႄႉလႄႈ ၸွင်ႇပႃးလႆႈပွၵ်ႈၶိုၼ်းႁိူၼ်းၵၼ်ၵူႈၵေႃႉၼႆၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်း။ လွင်ႈဢၼ်ၶေႃႈပိုၼ်ၽၢဝ်ႇ ပႃႇတီႇၸိူဝ်ႉၸၢတ်ႈတဢၢင်း ဢွၵ်ႇဝႆႉၼၼ်ႉ ပဵၼ်ၵၢၼ်ႁဵတ်းႁႂ်ႈ ၶဝ်ႈၸႂ်ၽိတ်းၼိူဝ်မုၵ်ႉၸုမ်း RCSS လႄႈ ဢမ်ႇႁၼ်လီလွင်ႈႁဵတ်းသၢင်ႈ ႁႂ်ႈႁၼ်ၽိတ်းပိူင်ႈၼိူဝ်ၵၼ်ၸိူင်ႉၼႆၵူၺ်းၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။